ၼင်ႇႁိုဝ်တေဢွင်ႇ ပဵၼ်ၼင်ႇၸဝ်ႈႁဝ်း ပိုင်ႈဢဝ်ယႂ်ႇ ႁဵတ်းသၢင်ႈတၢင်းမေႃ။ တိုၵ်းပေႉသိုၵ်းႁၢႆႉ လွင်ႈပေႃႇသူင်ၵျၢမ်း ယိပ်းဢဝ်လႅဝ်း လပ်းတႃမၢတ်ႈ ဢၢင်ႈၽၢတ်ႇ ဢၢင်ႈပိတ်း ဢၢင်ႈႁိုတ်ႉလႃႇ သဵင်ႁၢႆႉၸမ်ထမ်း။ ၵႂၢမ်းႁွင်ႉႁိုတ်ႉၵၼ် ၼိူဝ်သၢင်ႈပၢႆႈယႂ်ႇ ထုၵ်ႇႁိတ်းၽုင်ႇၼႄ ထုၵ်ႇႁိတ်းၽုင်ႇၼႄၼၼ်ႉၼေႃႈ။ ၵႅၼ်ႇၸဝ်ႈဝူၼ်ႉၵႂႃႇ ပႃႇရမီႇ 10 ယိူင်ႈ ၸွမ်းၵႅတ်ႇ ၸွမ်းႁႄႉ ၸွမ်းၶႄႇ။ ႁဝ်းၵေႃႈ ၸိုင်ႁႂ်ႈပေႃးပေႉပေႃးဢွင်ႇမိူၼ်ငၢႆး။ လုၵ်ႉဢဝ်ၼႆႉၵႂႃႇၼႃႈ ယႃႇႁႂ်ႈႁဝ်းလႆႈတူၵ်းတႅမ်ႇ လုၵ်ႈၵူႈယိင်းၸၢႆး။ ဝၢႆးပႆႁဵၼ်းႁူႉတိုၼ်းလႆႈဢွင်ႇ ယႃႇၵိုတ်းၵပ်းၵိုတ်းပၢၼ် ၵိုတ်းၵပ်းၵိုတ်းပၢၼ်ၶႃႈၼေႃႈ။ ဢွင်ႇသေ ယႃႇတူႇယႃႇၶုၶၢၼ်းသွင် တေႃႇဝႃႈထွင်ႇမႃးၸူး ဢၼ်တေၶျွတ်ႈဢဝ် ဢႃႇရဝၵ ၽီလူးလိူင်ၵျၢမ်း တီႈမိူင်းဢႃႇရဝီႇ မီးႁၢင်ႈမီးႁေႃၼႆႉ။ ၸဝ်ႈႁဝ်း တိပ်ႉပၸၵ်ႉၶု သုၺၢၼ်ႇႁၼ်ၵႂႃႇ ၽၢႆႇပႃႇၵႂႃႇယွၼ်း လုၵ်ႈလၢင်းႁၵ်ႉၼၢင်း မႆႈသီၶီ မႆႈဢွၼ်ႇႁႆႈဝႅင်ၵေႃႈ။ ၽၢႆႇၼႆႉ ပေႃးဝႃႈႁၼ်ပိူၼ်ႈ ၸႂ်ၵူတ်ႉၸႂ်မိူၵ်ႈ ၵွႆးၵဵၵ်ႈၵွႆးႁၵ်ႉ တင်းလုၵ်ႈမႄႈမၼ်း လွင်ႈလဵဝ်ၵွႆး။ လိူၵ်ႈလိူၵ်ႈမိူၼ်ၸဝ်ႈႁွတ်ႈ ပွင်ႁေႃသွင်ထမ်းၵူႈ ၵွပ်ႈပိူဝ်ႈယၵ်ႉၶႃႉ ဢမ်ႇယူႇလႄႈၺႃး မိူဝ်ႈမၼ်းၵႂႃႇၵုမ်းႁူမ်ႈၸီးဝႆႉ။ ၵွႆးလႆႈထူပ်းလႆႈႁၼ် လုၵ်ႈမေးမႃးယႃႉ ၼႅတ်ႈမႃးၵိၼ်ယူႇယူႇသေ တမ်ႇၵႂၢမ်းၶုပ်ႉၼွမ်ႉ ၸမ်ၼႆၼၼ်ႉၼႄႇ ၼၼ်ႉၼႄႇၼေႃႈ။ ၵမ်းၼၼ်ႉ ယၵ်ႉၶႃႉၽၢႆးလူင် ပွတ်းပွင်ပၢင်ၵုမ်ၶိုၼ်းမႃး လႆႈႁၼ်ၸဝ်ႈၶဝ်ၸမ် ၼၢင်းမေးမႃးယႃႉ ဢဝ်ပဵၼ်တေႃးသ ၼႅတ်ႈမႃးယႂ်ႇၸႂ်လမ်။ လၢတ်ႈဝႃႈ ၵေႃးတမမႂ်းၼႆႉ ၵျၢမ်ႇဢၢင်ႇမႃးယႃႉၵဝ်း လဵၼ်ႈမႄးမႆႈဢၼ်ၵဝ်ႁၵ်ႉတႅင်ႇၼမ် ၽိုတ်ႉထႃႈၵျၢမ်းႁႆႈ တဵၵ်းႁႂ်ႈၶမ်းၸဝ်ႈၶၢႆႉၵၢင်ဢွၵ်ႇ ယၢၼ်ပႅတ်ႈဝႆးဝႆး။ လၢတ်ႈႁႂ်ႈၶမ်းၸဝ်ႈ ပႆယၢင်ႈသၢမ်ၵမ်းသၢမ်ၶႃႈ ဢၼ်ၵႂႃႇဝၵ်ႈဢဝ်ၸဝ်ႈႁဝ်း ဝုတ်ႉသိုင်ႈၵႂႃႇ ၸၵျႃႇဝလႃႇ ၽုင်ယၢၼ်ပူၼ်ႉမိူင်းထႆး။ ၵူၺ်းၵႃႈ တၼ်းထူၼ်ႈသွင်ပွၵ်ႈ ၵူၺ်းၵႃႈ ႁဝ်းသမ်ႉၵိုတ်းယၢတ်ႇ တေႃႇမူႇဢမ်ႇၵႂႃႇ ၶႅၼ်းထႅင်ႈႁႅင်းႁၢႆႉ တေႃးသသေယဝ်ႉ ဢၼ်ၸႂ်ႉၵႃႇထႃႇ ဢဵတ်းဝၼ်း ၽႆးဢၢႆႈပေႃးမႆႈ တၢင်းၵုၼ်ၼႆႉၶႃႈဢေႃႈၼေႃႈ။ ၵမ်းၼၼ်ႉ မုၼ်းၸႂ်ၵႃႇထႃႇဢမ်ႇဢွၵ်ႇ ယဵၼ်ပဵၼ်ၶူဝ်မွၵ်ႇ ၶဝ်တႅၵ်ႇပိူၼ်ႈ ဢႅၼ်ႇလိူၼ်မႃး ၶဝ်ႈၸူးၸဵတ်း သႂ်ႇၽႃႇတိၼ် ၽြႃးမျၢတ်ႈၶမ်းမုၼ်ၼႆႉ။ သုၼ်ႇလႅၼ်ႇတၶေႃး ပူၼ်ႉတူဝ်ႈလွင်ႈတၢင်း ၵျႃႉမၼ်းလႄႈ ငိၼ်းၽၢၼ်ႇၼဵတ်ႈၼႃႇၵူဝ်မႃး ငိၼ်းၽၢၼ်ႇၼဵတ်ႈၼႃႇၵူဝ်မႃး။ ၵမ်းၼၼ်ႉ ယၵ်ႉၶၽၢႆးလူင် တူဝ်ယႂ်ႇပၢၼ်တၢၼ်ႇလွႆဢွႆႇ ငႃးသွႆႇဢွႆႇၵွတ်ႇၵႅမ် ပေႃးလႆႈၶိုၼ်းဢူၼ်ႈၼူ ၶုပ်းၸူးၸဝ်ႈႁဝ်း သင်ႇသွၼ်ၵွၼ်ႇတြႃး။ ဝၢႆးၼၼ်ႉမႃးၵေႃႈ ပီႈၽလူးလႄႈ ၺႃးတြႃးဢထုၵႂႃႇ လွင်ႈလူႇလႃႇၵႂၢမ်းပွင် ၵႂၢမ်းႁႅင်းႁွင်ႉသေ ပွၵ်ႈသၵ်းပၢၼ် ဢွင်ႇတေႃႇမူႇပႃး ပႄႉပီႈၽလူး ႁႂ်ႈႁတ်းႁၢၼ်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈႁဝ်း ပိုင်ႈဢဝ်ယႂ်ႇတိုၵ်းပေႉၽၢႆႇၼႃႈ။ ပၢႆႈၶျွတ်ႈတႃးလွင်ႈတေႃးသ လိူင်ႈယႂ်ႇၸႂ်ၵျၢမ်း။ ယၵ်ႉၶၽၢႆးသွမ်ႇ ဢမ်ႇထွမ်ႇၶေႃႈထမ်းတြႃး တေႃႇလၢႆသူဝ်းၶၢဝ်းယၢမ်း။ ၵမ်ႇပႃႇလိုၼ်း လႆႈၶိုၼ်ႈယူႇသေ တေႃႇၶမ်းၸဝ်ႈႁေႃးသွၼ် ၶမ်းၸဝ်ႈႁေႃးသွၼ်ၼၼ်ႉဢေႃႈ။ လုၵ်ႉဢဝ်ၼႆႉၵႂႃႇၼႃႈ ယႃႇႁႂ်ႈႁဝ်းလႆႈတူၵ်းတႅမ်ႇ မိူၼ်မိူဝ်ႈဝၼ်းဢွၼ်။ ၵႂၢမ်းယွႆႈဢမ်ႇလႆႈ မႆႈပိူၼ်ႈၸၢင်ႈၸပ်းႁဝ်း လိၼ်ႉၶဵဝ်ႈၵိူတ်ႇၵိုၵ်းပႃး တေႃႇယၢင်ႇၶူပ်းၺႃးၵၼ် လူမ်းပဝ်ႇဢမ်ႇၼႆႈ လႅတ်ႇမႆႈၵေႃႈၶၢမ်ႈ လိၼ်ႉဢမ်ႇတူမ်ႈၸၢင်ႈၵႂၵ်း ၶႃဢမ်ႇႁၵ်းၸၢင်ႈလႅၼ်ႈ လဵင်ႉလုၵ်ႈထႃႈၵိၼ်ႁႅင်း ပႅင်ႇငိုၼ်းဝႆႉၸၢႆႇမိူဝ်ႈထဝ်ႈ လႅၼ်ၵိၼ်ၼင်ႇမႄႈမူတ်ႉ ၵူတ်ႉၵိၼ်ၼင်ႇပူႇၽၢမ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးတင်းၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼၢင်းပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝၢၼ်ႇထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၶႅၼ်းတေႃႈထွမ်ႇ တႅဝ်းငဝ်း တေႃႇထိုင်ပၢႆသေလႄႈ လႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်း ပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလႆႈဢဝ်ၸၢတ်ႈသႅင်တႆး မႃးပျႃးၼႄပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၸိူဝ်းၸႃႉ ထွမ်ႇယိၼ်းတၢင်းဢွမ်ႇလူမ်း တၢင်းရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈ ၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၼႆလႄႈ သျႄးပၼ်ၼမ်ၼမ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼႆႉ ဢၼ်ၵေႃႈ သႆႈၸူဝ်းဢၼ်ၵေႃႈၼႆႉၵေႃႈ ၵွႆဝႆႉ။ မိူဝ်ႈၼႆႉ တေၵႂႃႇႁႃမႄႈၼႃႇလီႇ သႆႈၸူဝ်းဢၼ်ၵႂႃႇ ၵႂႃႇၼႂ်းဝဵင်းဢၼ်ၵႂႃႇ မိူဝ်ႈၼႆႉ။ ဢူဝ်း ပဵၼ်ၽႃၼႆႉ တေၵႂႃႇလႂ်ၼေႃႈ။ တေၵႂႃႇဝဵင်းၶႃႈ။ ၼွင်ႉတေၵႂႃႇႁဵတ်းသင်ဢၼ်ၼၼ်ႉ။ ၶႃႈၶဝ် ၼႆၵေႃႈ ၵွႆႁေ သမ်ႉႁႅင်းၸႂ်ၸူဝ်း ၼွင်ႉၼႆၵေႃႈ သမ်ႉၶၢတ်ႇဝႆႉၶႃႈ တေၵႂႃႇမႄး ၸႂ်ၸူဝ်းႁေ ၼႃႇလီၶႃႈ။ ဢေႃႈ ၼၼ်ႉၼႃႇ မၼ်းၸၢႆးယႃႇၽျႃးလႃႈလႃႈ ၵေႃႈတူၺ်းလူးလႃႈ ၵေႃႈတူၺ်းလူး။ ၸႂ်ႈၶႃႈလႄႈ။ ဢေႃႈ ၶွင်ဢီႈၸိူင်ႉၼႆ မၼ်းၸၢင်ႈယၢပ်ႇသင်ၼွင်ႉ ပီႈတေမႄးပၼ်ၼွင်ႉလႄႈ ပီႈတေမႄးပၼ်ၼွင်ႉလႄႈ။ ပီႈသင်ဝႃႈ မေႃမႄးၶႃႈ။ မေႃၵူႈမဵဝ်းဢႃႈ ပီႈၼႆႉၼႃႇ။ မဵဝ်းၼႆႉ ဢၼ်ပီႈမေႃ ဢမ်ႇမီးသေပွၵ်ႈ။ ၼၼ်ႉတႄႉ ယႃႇပေဝႃႈ ၼွင်ႉထၢင်ႇလဵၵ်ႉလိူဝ်ပီႈလႄႈ။ ပီႈမေႃ ၼွင်ႉယႃႇပေၼွင်ႉတၢင်း။ ဢေႃႈ ပေႃးဝႃႈ ၼွင်ႉၶႂ်ႈမီးတီႈပီႈ ဝၼ်းလႂ်တႄႉ ၵႃႈၶၼ်မၼ်းၵေႃႈ ပီႈဢမ်ႇပေႃးယႂ်ႇၼႃႇ။ ၸူမ်းသိူဝ်းတႄႉၶႃႈ။ ၵွပ်ႈၸိူင်ႉၼၼ်လႄႈၼႆ ပေႃးဝၼ်းတၼင်းၼႆႉ ဢီႈၼွင်ႉၵေႃႈ ၶိုၼ်းမႃးလႄႈ။ ပေႃးဝၼ်းၵႂႃႇသပၼ်ႇမူၺ်ႇၵေႃႈ လႆႈမီးယဝ်ႉၼႃႇ။ ပေႃးၸူးၸႂ်ၶႃႈၼွင်ႉတႄႉ တႃႇပီႈသင်ဝႃႈ မႄးပၼ်မိူဝ်ႈလဵဝ်ၶႃႈ။ ၵေႃႈလႆႈၸိူင်ႉၼႆၼႆ ယူႇဝႃႈ ၵရိယႃႇမၼ်းၼၼ်ႉ ယူႇဢမ်ႇတဵမ်ၸုင်လႄႈ မၼ်းၸၢင်ႈႁိုဝ် ဢေႈၼွင်ႉၼႃႇ။ ပေႃးဝႃႈ ဢၼ်ပီႈၶိၼ်းၼွင်ႉၼႆႉ ၼွင်ႉမႃးပႂ်ႉဝႆႉၵႃႈၼႆႉလႄႈ ပီႈတေဢဝ်မႃးပၼ်ၼွင်ႉ ၽႅဝ်ၵႃႈၼႆႉလႄႈ ၼႃႇ။ ၼွင်ႉႁူတေၵႂႃႇတၼ်းၶႃႈလႃႇ ၼႆပီႈဢိူၺ်းၼႆ။ ပေႃးၼႆ ပီႈတေမႃးသူင်ႇပၼ် ၵႃႈႁိူၼ်းၵေႃႈလႆႈယူႇၼႃႇ။ ၵူၺ်းၵႃႈ ၶႂ်ႈမႃးလႆႈ ပီႈဢမ်ႇပေႃးၼမ်တၢၼ်ႇပိူၼ်ႈ။ ဢေႃႈ ၸူမ်းသိူဝ်းတႄႉၶႃႈ။ ပေႃးၼႆ ႁိူၼ်းၼွင်ႉၶဝ် မီးတၢင်းလႂ်ပုၼ်ႉၼႃႇ။ မီးဝၼ်းတူၵ်းယွင်ႈၶႃႈ။ ဢိူဝ်ႈ လီဢႃႈ ပုၼ်ႉၼႆ။ ပီႈသင်မိူဝ်းသူင်ႇပၼ်တႄႉတႄႉၶႃႈ။ ဢေႃႈ ယႃႇပေၼွင်ႉတႃႉ ယႃႇပေၼွင်ႉတႃႉ ၼွင်ႉ လွင်ႈဝႃႈပီႈၼႆႉ လွင်ႈပိၺ်ႇၺႃႇမဵဝ်းသင်သေဢမ်ႇဝႃႈ ပီႈမေႃၼႃႇ။ ဢေႃႈ မိူဝ်ႈယၢမ်းၼၼ်ႉၼႆႉ ၵႃးၵေႃႈ ပီႈမေႃႁေႃႈၵၼ်ၼႃႇ။ ၵေႃႈလိင်ႇပျၢၼ်ႇ ပီႈလႅင်းႁေႃႈၼၼ်ႉ ယထႃးၼႆႉ ပီႈႁေႃႈပွင်ဢဝ်မႃးၶၢတ်ႇပႅတ်ႈၵၢင်တၢင်းပွတ်းႁေလႄႈ ၸၢင်ႈႁေလႄႈ ပိူၼ်ႈၽိတ်းပႅတ်ႈပီႈ။ တေလႆႈတႄႉ ပီႈမႄးၵိၼ်ၼႃႇလီႇၵႅတ်ႉၸႅတ်ႈၶဝ် သမ်ႉႁဵတ်းၵိၼ်ၸၢင်ႈၶမ်းမိူၼ်သင် ၸိူင်ႉၼႆၼေႃႈၵေႃႈ။ ပေႃးၼႆ ၼွင်ႉဢမ်ႇၵႂႃႇၶႃႈ ၼႂ်းဝဵင်းသွၼ်ပီႈသင်ႁဝ်း မႄးပၼ်ယႂ်ႇ။ ဢိူဝ်ႈ လႆႈ လႆႈ လႆႈ။ ဢေႈ ၼွင်ႉယႃႇပေၼင်ႈတႃႉ ပေႃးၼႆ ပီႈတေၵႂႃႇၵၼ်ၼႃႇ ၼွင်ႉၼႃႇ။ ဢေႃႈ လႆႈ လႆႈၶႃႈ။ ၵၢၼ်ပီႈလူဝ်ႇႁႂ်ႈမၼ်းလူဝ်ႇမီးၶမ်းမႃးသင်ၼႆ မၼ်းၼမ်ဢိတ်းၵႂႃႇ။ ဢေႃႈ လႆႈ လႆႈၶႃႈ။ ဢေႃႈ ၼၼ်ႉ ၼၼ်ႉၼႃႇ။ ၵုတ်ႉပၢႆႇ ၶမ်းမၢၼ်ႇ။ တႃႇတႃႇ။ ၼႆႉ ၼႆႉ။ ယင်းဢေႈ ၶိင်းၼႃႇ။ ဢဝ်တူၺ်းသူ သၢႆသွႆးၼႆႉ သူဢမ်ႇၶႂ်ႈလႆႈႁႃႉၼႃႇ။ ဢလူဝ်း ၶႂ်ႈလႆႈဢိူဝ်ႈ။ ဢိူဝ်ႈ ၼႃႇလီႇလူင်ၵေႃႈမီး။ ဢလူဝ်း သူၼႆႉၼေႃႈ ၵွၼ်ႇၼိုင်ႈၵမ်းၼႆႉ မႃးၼိုင်ႈမဵဝ်းၼႆႉ။ ဢိူဝ်ႈ ၼၼ်ႉဢဝ်သူၶႂ်ႈ ဢၢႆႈသၢမ်လဝ်ႇ ဢၢႆႈသၢမ်လဝ်ႇ ဢၼ်ဝႃႈတႄႉ မီးပီၼႆႉၵေႃႈ လႆႈလႄႈ ၶဝ်တင်းႁွင်ႇတင်းတႂ်ႈဝႃႈၼၼ်ႉ ၶဝ်ပေႃးၶႂ်ႈမႃးႁဵတ်းမေးၼွႆႉၵေႃႈ ၼၼ်ႉ။ ၸႂ်ႈတႄႉ ဢၵျၢင်ႉၺၢၼ်ႇသူပႆႇမႃးလီၼၼ်ႉၼေႃႈ။ ပိၺ်ႇၺႃႇၼႆႉၽၢႆ ပိူၼ်ႈပေႃးဝႃႈၼႃႇ ပေႃးလႆႈႁဵတ်းမေးသၢမ်လဝ်ႇၼႆ ဝၼ်းၼၼ်ႉတႄႉ မိူဝ်ႈပီၵႃႈလီႁႃ မူႇဝႃႈၽၢၼ်ႇ ယၢမ်းၸႂ်ယၢမ်းလႆႈၵိၼ်ၼိူဝ်ႉသူမ်ႈလိူင်ဝႃႈ ယၢမ်းလႆႈၼုင်ႈၶူဝ်းလိူင်ဝႃႈ သူပႆႇၼင်ႇဢၢမ်းႁဝ်းတႄႉတႄႉ တေၸူးဝႆႉၼၼ်ႉ။ ၸႂ်ႈတႄႉ ၸႂ်ႈတႄႉ ၵႃႈလီဢၢမ်းတႄႉၼေႃႈ သူၵေႃႈဢဝ်ၵႃႈလႂ်မႃးၼႆ ၸဝ်ႈၵေႃႈတင်းဢၢမ်းသူ။ ဢေႃႈ ၶျေႃးဢေး ဢၼ်ၼႆႉ တၢင်းႁွင်ႇၵျွင်းမႃးၼႃႇ သူၶူး။ ဢေႃႈ။ မၼ်းဝႃႈ ၼႆႉ သိုပ်ႇတေလႃႇ သၢႆၶၢတ်ႇဝႆႉၼႃႇ ၼႃႇလီႇလင်ၼႆႉ။ ဢၢႆႈသၢႆသွႆးဢၼ်ၼႆႉၵေႃႈ ဢပွင် ဢငၢၵ်ႈၵႂႃႇႁေလႄႈ မၼ်းၸႂ်ႈဢၼ်ၼၼ်ႉၵႂႃႇမႄးၵႂႃႇ ႁမ်ႉလႅၼ်ႁေဝႃႈ ႁဝ်းတေမိူဝ်းမႄးပၼ်မႂ်းလႄႈ ဢီႈၼွင်ႉမႂ်းပႆႇမႆႈၸႂ် ၵေႃႈမေႃၵူႈမဵဝ်းမႃး ၶဝ်ဝူၼ်ႉတူဝ်ယထႃးၵေႃႈ ယၢမ်ႈႁေႃႈၼႆၵေႃႈဝႃႈၼႆ မၼ်းၼႆႉ သူၶူး။ ဢၼ်ၼႆႉ သူၵႂႃႇလႅၼ်ပိူၼ်ႈမႃး ၽူႈပိူၼ်ႈႁႂ်ႈမႃးလႅၼ်ႁဝ်းၵႂႃႇလႃႈ သူဢမ်ႇတေႁဵတ်းတီႈပိူၼ်ႈလႃႈ သူၸိူင်ႉဝႃႈ။ တႄႉတႄႉမႃး ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ သူဝႃႈ ဢၼ်သူဝႃႈၼႆႉ ၸိုင်ၸႂ်ႈၵူႈမဵဝ်းတႄႉမႃး။ ပေႃးပဵၼ်ၼၼ်ၵေႃႈ ႁဝ်းလူဝ်ႇၶိုၼ်းၵႂႃႇသူင်ႇဝႆႉယူႇ ပေႃးၼႆသူၼေႃႈ။ ၶိုၼ်းဢဝ်ၵႂႃႇသူင်ႇဝႆႉ သူင်ႇလႆႈလီ။ ဢႃႈ ယူႇ ယူႇ ႁဵတ်းၵမ်းလႂ်ၵေႃႈ ႁႃပႆႇသၢင်ႇထုၵ်ႇဢေႈ။ ပေႃးၼႆ ႁဝ်းတေၵႂႃႇသူင်ႇဝႆႉ ပေႃးၼႆသူ။ ဢဝ်ၵႂႃႇသူင်ႇဝႆႉလႃႈၼႃႈ။ ၵႂႃႇၼႃႈ။ ဢဝ်လႄႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တေၶဝ်ႈ တေငဝ်ႈၶဝ်ႈၼႃႈလီ ၵွင်မွင်းယၢမ်းမဵတ်ႉမႃး ဝၼ်းတၼင်းၼူၺ်ႇ ဝၼ်းတိတ်းၼင်ႇၼႆ ႁူပ်ႉထူပ်းထိုင်ၺႃး လႆႈထွမ်ႇလႆႈယိၼ်း လႆႈလူလႆႈတူၺ်း ၸၢတ်ႈသႅင်တႆးၸွမ်းၵၼ်ၶႃႈၼေႃႈ။ ၼမ်ၵႂၢမ်းပုၵ်ႉတီႈၼိုင်ႈၵေႃႈ ၵႂၢမ်းၶွင် ၸၢႆးသၢမ်လဝ်ႈ ဢၢႆႈသၢမ်လဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵၢၼ်တီႈပျႃးၼႄ ပႅတ်ႉသၼႃႇတြႃး ၵဵဝ်ႇလူၺ်ႈလွင်ႈၶေႃႈ ပိၼ်ႇၸသီႇလႁႃႈပႃး ၼႂ်းသိၼ်ၶေႃႈတီႈသီႇ ပီႈၼွင်ႉႁဝ်းၶႃႈၼေႃႈ။ ၶေႃႈမုသႃႇဝႃႇတ ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် ၵျၢင်ႉလႆႈၵမ်လႆႈ ဢမ်ႇလႆႈၽိတ်းပိူင်ႈႁိူင်းၵိူင်ႇၼႂ် ပိၼ်ႇၸသီႇလႁႃႈပႃး လွင်ႈၶေႃႈမုသႃႇဝႃႇတ ပဵၼ်ၽွၼ်းလီၽွၼ်းၵျႃႉ ဝႃႇၸႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၶေႃႈဢေႃးဝႃႇတ တႃႇတီႈတေသင်ႇသွၼ်သုင်းမႃႇ ဢေႃးဝႃႇတ လုၵ်ႈလၢင်းလုၵ်ႈလၢၼ် တပႄးတပၢၼ်းၼႆႉၵေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵူၼ်းၵေႃႉၼၼ်ႉ ဝႃႇၸႃႇၼမ်ႉၵႂၢမ်း ဢုပ်ႇဢီႈသင် ပဵၼ်ၼင်ႇၼၼ် လၢတ်ႈၼင်ႇႁိုဝ် လႆႈၼင်ႇၼၼ် ၼၼ်ႉၵွပ်ႈပိူဝ်ႈဝႃႈ ဢမ်ႇလႆႈႁိူင်းၵိူင်း ဢမ်ႇလႆႈမိူၵ်ႈလိူင်ႇ ၼႂ်းၶေႃႈမုသႃႇဝႃႇတ။ ၵူၺ်းၼႃႇ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈၽိတ်းပိူင်ႈႁိူင်းၵိူင်း ၼႂ်းၶေႃႈမုသႃႇဝႃႇတ ၵေႃႈတေပဵၼ်တၢင်းတီႈဝႃႈ ဢုပ်ႇၸွမ်းၽႂ်လႂ် ၽႂ်လႂ်ၵေႃႈဢမ်ႇၶႂ်ႈဢုပ်ႇၸွမ်း၊ သင်ႇသွၼ်သုင်းမႃႇ လုၵ်ႈလၢင်းလုၵ်ႈလၢၼ်ၵေႃႈ ဢမ်ႇၶႂ်ႈထွမ်ႇၵႂၢမ်း၊ လၢတ်ႈဢီႈသင်ၵေႃႈ ဢမ်ႇပဵၼ်ငိုၼ်းပဵၼ်ၶမ်း၊ ဢုပ်ႇဢူဝ်းတိူင်ႇပၢင်ႇပၼ် တၢင်းသဵတ်ႈၸႃႇလွင်ႈလႂ် ၵေႃႈဢမ်ႇမီးၽႂ်လႂ်ၼပ်ႉယမ်တေႃႇ။ ၼၼ်ႉၵွပ်ႈပိူဝ်ႈဝႃႈ လႆႈၽိတ်းပိူင်ႈႁိူင်းၵိူင်း ၼႂ်းၶေႃႈမုသႃႇဝႃႇတ။ ပၢႆပေႃးမွင်ၵေႃႉၼႆႉ လႆႈၸႂ်ႉဝႃႇၸႃႇၼမ်ႉၵႂၢမ်း ၵႂႃႇပၢတ်ႇၵႂႃႇထိုဝ်ႁင်းပိူၼ်ႈ ၵႂႃႇႁႅမ်ၵႂႃႇငႅမ်း ၵႂႃႇသေႃႇၵႂႃႇသူၼ်း ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်ထႅင်ႈ။ ဢၼ်ၼၼ်ႉသမ်ႉ ၶႅၼ်းၼႃႇပဵၼ်ဝူတ်ႈၵၢမ်ႇ ၼႂ်းၶေႃႈမုသႃႇဝႃႇတၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ပုတ်ႉထၵေႃးတမၽြႃး ဢမိင်ႉၶျႃးဝႆႉပဵၼ်ဢေႃးဝႃႇတ ပၼ်ၵူၼ်းၼႂ်းမိူင်းၶူင်းၵၢင် ႁႂ်ႈလႆႈငိူင်ႉဝႄႈၵၼ်သေလႄႈ ႁႂ်ႈလႆႈမၵ်းမၼ်ႈ မၼ်ႈၵိုမ်းယူႇၼႂ်းၶေႃႈ ပိၼ်ႇၸသီႇလႁႃႈပႃး ၸဵမ်မၼ်း ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇမုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉ ပၢၼ်ပဵၼ်ၵူၼ်းၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၽႂ်လႂ်ငိူင်ႉဝႄႈလႆႈ ဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃး ဢမ်ႇလႆႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်းၵေႃႈ ၵူၼ်းၵေႃႉၼၼ်ႉ တေမီးၼႃႈမီးတႃ မီးၵႃႈမီးၶၼ် ပၢၼ်ပဵၼ်ၵူၼ်းၵေႃႈ မီးၵႃႈမီးၶၼ် ယူႇၼႂ်းၵမ်ႇၽႃႇ တေၵႂႃႇတီႈလႂ် ၶႂ်ႈၵိၼ်တီႈလႂ် ၶႂ်ႈၼွၼ်းတီႈလႂ် ၶႂ်ႈလႄႇတီႈလႂ် ၵေႃႈလႆႈၵူႈတီႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸဝ်ႈပိူၼ်ႈၽိတ်းပိူင်ႈႁိူင်းၵိူင်း ပိူၼ်ႈပဵၼ်ၵူၼ်းမိူၵ်ႈၵူၼ်းလိူင်း ပိူၼ်ႈၶႂ်ႈပဵၼ်သထေးၸူဝ်ႈၽႃႉမႅပ်ႈ ဢၼ်ၼၼ်ႉၵေႃႈ လွင်ႈၶွင်ပိူၼ်ႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ဝႃႇသၼႃႇပိူၼ်ႈ ပႆႇထုၵ်ႇသဵၼ်ႈတၢင်းပႆ ၼႂ်းသဵၼ်ႈတၢင်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢၼ်မီးတၢင်းမဵတ်ႉတႃႇတြႃး ၵူၼ်းလႄႈၵူၼ်းၼင်ႇၵၼ် ဢမ်ႇပေႉၵိၼ်ၵၼ် ဢမ်ႇယႃႉတဝ်ႈၵဝ်ႇ ဢမ်ႇသိၵေႇသေႇၼေႇ သမ်ႇမုၵ်ႉတေႃႇၵၼ် ၼၼ်ႉသဵၼ်ႈတၢင်းတီႈပဵၼ်မႁႃႇမဵတ်ႉတႃႇယႂ်ႇလူင် ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၵူႈတီႈၵူႈတၢင်းၶႃႈၼေႃႈ။ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈ တီႈလႆႈသျႄးပၼ် ၵူႈမၼ်း ၵူႈမိူဝ်ႈၵူႈဝၼ်း ၸွႆႈၵၼ်သိုပ်ႇသၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်ပိတ်ႉၸေးဢယေးယႂ်ႇၼၼ်ႉၵေႃႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈမေႃဢေႃႈမေႃၶႃႈ မေႃၼပ်ႉယမ် မေႃတွပ်ႇတႅၼ်း ၵုင်ႇၵုၼ်းမုၼ်ငဝ်း ၽူႈမီးၵုင်ႇမီးမုၼ်ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်းၸိူဝ်းၸႃႉ လႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂႆႇတႆႈ ဝၼ်းမိူဝ်ႈၼႆႉၼေႃႈ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇၵေႃႈယဝ်ႉ မီးတၢင်းၼႃႈလူဢယေးယႂ်ႇ တႃႇတီႈတေၵႂႃႇၽႄလိၵ်ႈၽႄလၢႆး ၵႂႃႇတွပ်ႇၵႂႃႇသွပ်ႇ တႆႈႁႃၵၢၼ်ႁႃငၢၼ်း တႆႈပၼ်လုၵ်ႈလၢင်းလုၵ်ႈလၢၼ် တႃႇတီႈတေဢွၵ်ႇတႃႈပႆတၢင်းၵႆ ဝၼ်းမိူဝ်ႈၼႆႉ ၽႂ်ၸပ်းတဵၼ်းတႆႈ လႆႈလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတၢင်း မိူင်းတႆးလႄႈမိူင်းထႆး။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 19 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 6 မႂ်ႇ ၶိုၼ်ႈ 12 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ သိုဝ်ႉငိုၼ်းၶမ်းပိတ်ႉၸေးၵေႃႈ လႆႈလီၼႃႇၶႃႈ။ သိုဝ်ႉဢုၵ်ႉၸႃႇပိတ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် ဢလူဝ်းလူဝ်း ၵေႃႈၶႅမ်ႉလီၼႃႇၶႃႈ လွင်ႈၼႆႉၼေႃႈ မိူဝ်ႈၼႆႉၶႃႈ။ ယဝ်ႉၵေႃႈ လိူၼ် 6 ပဵၼ်လိူၼ်ၵူပ်ႉဢေႃႈ။ လိူၼ်ႁူၺ်ႇတီႈ 6 ပီႈၼွင်ႉတႆးႁဝ်း တေၵႂႃႇမူၼ်းၼႂ်းဝၼ်းပုတ်ႉထႁူး ဝၼ်းပုတ်ႉတီႈ 22 တေပဵၼ်ဝၼ်းလိူၼ် 6 မူၼ်း။ လိူၼ် 6 မူၼ်းတဵမ်ႁူၺ်ႇၵူႈပီပီ ပီႈၼွင်ႉႁဝ်းၶႃႈၼေႃႈ။ တေပဵၼ်ဝၼ်းၶွပ်ႈၶူပ်ႇၶူႈၵူၼ်း ဝူၼ်ႉထိုင်ၵုင်ႇၵုၼ်းမုၼ်ငဝ်း ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢၼ်မီးပုတ်ႉထၵေႃးတမၽြႃးပဵၼ်ၸဝ်ႈႁဝ်းၶႃႈ လႆႈၵေႃႇတင်ႈၽုၵ်ႇတင်ႈ ၶူႈၵူၼ်းဝူၼ်ႉ ၵေႃႇတင်ႈၽုၵ်ႇတင်ႈဝႆႉပၼ်ႁဝ်းၶႃႈ တီႈမီးၸေႈၸုင်လွင်ႈ ပုတ်ႉထ ထမ်ႇမ သင်ႇၶႃႇ တီႈပဵၼ်ရတၼႃႇၵႅဝ်ႈၸဝ်ႈတင်းသၢမ်ပႃး။ ပေႃးႁွတ်ႈၽႅဝ်မႃးလိူၼ် 6 မူၼ်းၼႆၵေႃႈ ပွင်ႇဝႃႈပဵၼ်ဝၼ်းၶွပ်ႈၶူပ်ႇ တီႈပုတ်ႉထၵေႃးတမၽြႃး ၵိူတ်ႇဢွၵ်ႇတွင်ႉမႄႈမႃး ၸဝ်ႈႁဝ်းၶႃႈ ဢွၵ်ႇၵျၢင်ႉဢွၵ်ႇၵမ် ၼပ်ႉယမ်သေလႄႈ ပၢႆၽၢတ်ႇႁိူၼ်း ၽၢတ်ႇယေး ၽၢတ်ႇဝၢၼ်ႈ ၽၢတ်ႇၼႃး ၽၢတ်ႇတၢင်းမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈသမ်ႇၵူႈလွင်ႈ လႆႈၶဝ်ႈပႃႇၶဝ်ႈထိူၼ်ႇ ဢွၵ်ႇၵႂႃႇၶုၵ်းၶူၼ်ႉဝူၼ်ႉတၢင်းပဵၼ်ၵူၼ်းသေလႄႈ ၼႂ်းၽွင်းယၢမ်းလႆႈ 6 ပီ ၸဝ်ႈႁဝ်းၶႃႈ လႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ မိူဝ်ႈဢႃႇယုလႆႈ 35 ပီၼၼ်ႉ ၵေႃႈမႃးဢွင်ႇမႅင်ႇ ဢွင်ႇပဵၼ်ၽြႃးပဵၼ်ၸဝ်ႈ ပွင်ႇၸႅင်ႈလႅင်းလီတၢင်းပဵၼ်ၵူၼ်း ၺႃးလိူၼ် 6 မူၼ်း မိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈ ယၢၼ်ၵၼ်မႃး 35 ပီၵေႃႈ ၺႃးလိူၼ်မူၼ်းထႅင်ႈ။ ၸဝ်ႈႁဝ်းဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈယဝ်ႉ ၶုၵ်းၶူၼ်ႉဝူၼ်ႉယဝ်ႉ တႃႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵေႃႇတင်ႈပုၵ်းတင်ႈပဵၼ်ရတၼႃႇၵႅဝ်ႈၸဝ်ႈတင်းသၢမ်ပႃးယဝ်ႉ လႆႈၽိုၼ်ၽႄၵႂႃႇၵူႈဝၢၼ်ႈၵူႈမိူင်း ယဝ်ႉၵေႃႈ ၸဝ်ႈႁဝ်းမႃးလွၼ်ႉ ၼႂ်းမိူဝ်ႈဢႃႇယုၸဝ်ႈႁဝ်းၶႃႈလႆႈ 80 ပီ ယၢၼ်ၵၼ်မႃးထႅင်ႈ 45 ပီၵေႃႈ ၽွင်းယၢမ်းၸဝ်ႈႁဝ်းၶႃႈလႆႈလွၼ်ႉၵႂႃႇ ၵေႃႈမႃးႁူပ်ႉထူပ်းၺႃးထႅင်ႈ ၼႂ်းလိူၼ်ႁူၵ်းမုၼ်ထႅင်ႈ။ ပေႃးၸိူင်ႉၼင်ႇၼၼ် ၼႂ်းၵမ်ႇၽႃႇလေႃးၵ ဢမ်ႇဝႃႈၸိူဝ်ႉၶိူဝ်းၽႃႇသႃႇလႂ် ၵၢပ်ႈလႂ်ပၢၼ်လႂ်ၵေႃႈယဝ်ႉ ဢမ်ႇမီးၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် ၸိူဝ်ႉၶိူဝ်းၸိူဝ်ႉၸၢတ်ႈလႂ် တေမႃးတူႉတႅၵ်ႇတႅင်ႇၼိူင်းတေႃႇပုတ်ႉထၵေႃးတမၽြႃးလႆႈ။ ဝၼ်းၵိူတ်ႇ ဝၼ်းဢွင်ႇ ဝၼ်းလွၼ်ႉ ၸဝ်ႈႁဝ်းၶႃႈၺႃးလိူၼ်ႁူၵ်းမုၼ် ယၢၼ်ၵၼ်မႃးတၢၼ်ႇႁိုဝ်ၵေႃႈယဝ်ႉ မႃးၺႃးလိူၼ်ႁူၵ်းမုၼ်။ ပေႃးၸိူင်ႉၼင်ႇၼၼ် လိူၼ်ႁူၵ်းမုၼ် မီးတၢင်းဢယေးယႂ်ႇ တေႃႇတၢင်းပဵၼ်ယူႇ ပၢၼ်ပဵၼ်ၵူၼ်းႁဝ်းၶႃႈ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရႃႇ လေႃးၵီႇယၵေႃႈယဝ်ႉ ပဵၼ်ၽွၼ်းလီၽွၼ်းၵျႃႉ တႃႇတီႈတေဝိၼ်ႇဝၢႆႇပႅတ်ႈ တၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျတ်ႈ တႃႇတီႈတေပိုတ်ႇၽုၺ်ႇသဵၼ်ႈတၢင်း ႁဝ်းတေငွၵ်ႈၵႂႃႇၽၢႆႇသၢႆႉ ငွၵ်ႈၵႂႃႇၽၢႆႇၶႂႃ တေဝိၼ်ႇဝၢႆႇၼႃႈၶဝ်ႈမႃးႁႃသႃႇသၼႃႇ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တေၵေႃႇတင်ႈပုၵ်းတင်ႈ တေတႄႇၸႃႉ ဝူၼ်ႉလီႁဵတ်းလီလၢတ်ႈလီ ပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းၶႃႈတေလႆႈသၢင်ႈပႃႇရမီႇဝႆႉ မီးတၢင်းဢယေးယႂ်ႇၼႃႇ ၼင်ႇႁိုဝ်တေၸဵဝ်းလႆႈဢွင်ႇ ပီႈၼွင်ႉႁဝ်းၶႃႈၼေႃႈ။ သႅင်ၽႆးလိူၼ်ႁူၵ်းမုၼ် တေလႆႈထွင်ႇပိုင်ႈပၼ်ႁဝ်းလႄႈ ပၢႆပေႃးၸိူဝ်ႉၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၼႂ်းတဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တေလႆႈပုၵ်ႈၸေႃႇၵူဝ်းၵႂၢႆႇ ၽႆးၸပ်းတဵၼ်းတႆႈၵၼ် ၼႂ်းဝၼ်းပုတ်ႉထႁူး ဝၼ်းပုတ်ႉ တီႈ 22 ပီႈၼွင်ႉႁဝ်းၶႃႈ မီးတၢင်းဢယေးယႂ်ႇၼႃႇ။ ပၢႆပေႃးဢရႁၼ်ႇတၽြႃး ၸိုဝ်ႈဝႃႈ ဢုပၵုတ်ႈ သၢႆမႁႃႇမဵတ်ႉတႃႇယႂ်ႇလူင် ၶႅတ်ႇၶႄႁႄႉၵင်ႈ ၽေးၶဵၼ်ဢၼ်ႇတရႄႇသေလႄႈ တၢင်းတႄႇတၢင်းၶွင်ႁဝ်း သၢႆသုၼ်ႇသၢႆလၢပ်ႈ သၢႆၸုၵ်ႈသၢႆလၢပ်ႈ သၢႆတၢင်းမၢၵ်ႈတၢင်းမီး ဢရႁၼ်ႇတၽြႃး ၸိုဝ်ႈဝႃႈ ဢုပၵုတ်ႈ ၸဝ်ႈႁဝ်းၵျၢင်ႉလီၵမ်လီ ၶဝ်ႈၵမ်ႇမထၢၼ်းယူႇတီႈၼမ်ႉပၢင်ႇလၢႆႇ သၢႆလိူဝ်ၼမ်ႉပၢင်ႇလၢႆႇ မႁႃႇသမုတ်ႉတရႃႇ ပီလႂ် ဝၼ်းလိူၼ်မူၼ်း မႃးႁူပ်ႉထူပ်းၺႃး ပုတ်ႉထႁူး ၸဝ်ႈႁဝ်းၶႃႈ ၸင်ႇၵွႆႈၵႂႃႇ ဢွၵ်ႇမႃးၵျွတ်ႈပၼ် ၵေႃႉတီႈယူႇၼႂ်းမိူင်းၶူင်းၵၢင်လေႃး ၼႂ်းၶူင်းၵၢင်ၵမ်ႇၽႃႇလေႃးၵ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ တေလႆႈၵၢဝ်ႇထိုင် ၼႃႇမၸိုဝ်ႈသဵင် ၽြႃးပဵၼ်ၸဝ်ႈ ဢရႁၼ်ႇတၽြႃး ၸိုဝ်ႈဝႃႈ ဢုပၵုတ်ႈ ၸဝ်ႈႁဝ်းၶႃႈ တေၵျွတ်ႈဢဝ် ႁပ်ႉဢဝ်ၼမ်ႉၵႂၢမ်း တီႈႁဝ်းၶႃႈလႆႈယွၼ်းသူးတွင်းထိုင်။ ပေႃးပီလႂ် ဢမ်ႇမီး ပုတ်ႉထႁူး သိုဝ်ႈတၢင်းလိူၼ်မူၼ်း ၸဝ်ႈႁဝ်းၶႃႈၵေႃႈ ဢမ်ႇလႆႈၵႂႃႇမႃး။ မၢင်ပီမီးဝၼ်းလဵဝ် မၢင်ပီဢမ်ႇမီးႁေဝၼ်း မၢင်ပီမီးသွင်ဝၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယွၼ်းၽိတ်ႈမွၵ်ႇလၢတ်ႈပၼ် ပုတ်ႉထပရိသၢတ်ႈ ပီႈၼွင်ႉတႆးႁဝ်းၶႃႈၵေႃႈယဝ်ႉ ၸိူဝ်းၸႃႉလႆႈထွမ်ႇလႆႈယိၼ်း လႆႈလူလႆႈတူၺ်း လႆႈၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ၵူႈမိူဝ်ႈၵူႈဝၼ်းၶႃႈ။ ပီၼႆႉ ပုတ်ႉထႁူး သိုဝ်ႈတၢင်းလိူၼ်မူၼ်း ဢရႁၼ်ႇတၽြႃး ဢုပၵုတ်ႈ တေလႆႈၵႂႃႇမႃး ဝၼ်းလဵဝ်ပွၵ်ႈလဵဝ်ၵူၺ်းၶႃႈ။ ပုတ်ႉထႁူး ဝၼ်းပုတ်ႉ တီႈ 22 ၼႆႉၼေႃႈ ၸိူဝ်းၸႃႉတီႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းၼၼ်ႉ တႆႈပၼ်တူဝ်ႁဝ်း တႆႈပၼ်ၽူဝ် တႆႈပၼ်မေး တႆႈပၼ်လုၵ်ႈလၢင်းၼၢင်းမေး တႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ယႃႇတိၵႃႇ တိုၵ်ႉတူၵ်းယူႇၼႂ်းထွင်ႇၼႂ်းၶွၵ်ႈ ႁၢမ်းၵၢၼ်ႁၢမ်းငၢၼ်း တူၵ်းတၢင်းလပ်းသိင်ႇၽိတ်း ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ၼႂ်းၼႃႈႁိူၼ်းတႃယေး မေႃးမေးၵၼ်ယူႇတႃႇသေႇ ပေႉၵိၼ်ၵၼ်ယူႇတႃႇသေႇ ၼႃႈၵၢၼ်ၼႃႈငၢၼ်း ႁဵတ်းဝၼ်းလႆႈလိုဝ်ႈပဵၼ်ဝူင်ႈ ႁဵတ်းဝူင်ႈလႆႈလိုဝ်ႈပဵၼ်လိူၼ် ႁဵတ်းလိူၼ်လႆႈလိုဝ်ႈပဵၼ်ပီ တၢင်းၶီၵေႃႈၼမ် တၢင်းၵျၢင်ႉတၢင်းၵမ် မိူၼ်ၼင်ႇပိူၼ်ႈ တၢင်းလီလီ ပေႃးဢမ်ႇႁူပ်ႉထူပ်းၺႃးသေပွၵ်ႈ။ ၶိူဝ်းတႆးႁဝ်းၶႃႈ ထိုင်လႄႇၵၼ် ၼပ်ႉယမ်လိူၼ်မႂ်ႇ ထိုင်လႆႈမီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း။ ပေႃးၸိူင်ႉၼင်ႇၼၼ် လိူၼ်မူၼ်း ပၢၼ်ပဵၼ်ၵူၼ်း ပိူၼ်ႈထိုင်လႄႇၵၼ် တိူင်ႇၵၢဝ်ႇႁႃတၢင်းတီႈလီဝႃႈ ၼင်ႇႁိုဝ် ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ၽူႈလႆႈတႅမ်ႈ ၼႃႇမၸိုဝ်ႈသဵင်သႂ် တီႈလႅမ်တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼၼ်ႉ ၵူဝ်းၵႆႇတႆႈ ၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃးလိူၼ်မူၼ်း။ ၼင်ႇႁိုဝ် ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ၽူႈလႆႈတႅမ်ႈသႂ်ၼၼ်ႉ တေလႆႈႁူပ်ႉထူပ်းထိုၵ်ႇ တၢင်းယူႇလီတၢင်းမၢၵ်ႈမီးသေလႄႈ ယူႇၵႂႃႇၵမ်ႇ ၵိၼ်ၵႂႃႇ ႁဵတ်းၵႂႃႇ သၢင်ႈၵႂႃႇ ပွင်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ။ ၵူၺ်းၼႃႇ ၸိူဝ်းၸႃႉပိူၼ်ႈလႆႈၶိုၼ်ႈယႂ်ႇမၢၵ်ႈမီး လွင်ႈၼႆႉ ပိူၼ်ႈပွင်ႇၸႂ်ယဝ်ႉၶႃႈ၊ ပိူၼ်ႈဢမ်ႇၵၢတ်ႈဢမ်ႇၵျႃႉ ပိူၼ်ႈပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ လိူၼ်သၢမ်ပၢတ်ႇႁႃႈပၢတ်ႇ ငဝ်းလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း ပိူၼ်ႈဢမ်ႇၵၢတ်ႈဢမ်ႇၵျႃႉ။ ပေႃးၸိူင်ႉၼင်ႇၼၼ် ၶႅမ်ႉလီၼႃႇ လိူၼ်ႁူၵ်းမူၼ်း ၼႂ်းဝၼ်းပုတ်ႉထႁူး ဝၼ်းပုတ်ႉ တီႈ 22 ၼႆႉၼေႃႈ ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်တႄႉ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉ ၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ပီႈၸဵမ် လီၵႂႃႇၼႃႈၽၢႆႇတၢင်းတူၵ်း၊ ၽီလူင်ယူႇၼႃႈၽၢႆႇတၢင်းတူၵ်း ၶႃမၼ်းမူၺ်ႉ လွင်ႈပေႃႈႁိူၼ်းမႄႈႁိူၼ်း။ မိူဝ်ႈၼႆႉ ဢမ်ႇလီတေၸႃႉၼႃႈ တေၸႃႉတေၼႃႈႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေႃႇၶူဝ်းလဵင်ႉယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ မၼ်းတေပိၼ်ႈတေပင်းၼေႃႈ ဢမ်ႇလီႁဵတ်းၶႃႈ။ ၵမ်ႈၼႃႈႁိူၼ်း ယူႇၸွမ်းၵၼ်ဢမ်ႇလႆႈႁိုင် ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆႈၵေႃႈယဝ်ႉ မၼ်းတၵ်းတေလႆႈတႅၵ်ႇယၢႆႈၵၼ် မၼ်းပဵၼ်ၼင်ႇၼႆၶႃႈ။ မိူဝ်ႈၼႆႉ ဢမ်ႇပႆႇလီတႄႉၼေႃႈ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၵႆႇဢေႃႈ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ လွင်ႈၼႆႉ ငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်း မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ တေၸႃႉဢွၵ်ႇတႃႈပႆတၢင်းၵႆ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေဢွၵ်ႇတႃႈပႆတၢင်းၵႆ ၼင်ႇႁိုဝ်တေၵႂႃႇငၢႆႈမႃးလူမ် ၵႂႃႇထိုင်ယိူင်းမၢႆ မႃးထိုင်ယိူင်းမၢႆ မိူဝ်ႈၼႆႉ ၵူဝ်းၵႆႇတႆႈ သူးတွင်းတိူင်ႇလႄႈ တေၸႃႉဢွၵ်ႇတႃႈပႆတၢင်းၵႆလႆႈလီဢေႃႈ။ တၢင်းႁိူင်း ပိုင်ႈသႂ်ႇၽႃႇတီႇသႅင်ႇ ၶိတ်ႇတူၵ်းသႂ်ႇၼင်ႇပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇ ၶွင်မွင်းယၢမ်းမျၢတ်ႈ ၶိတ်ႇတူၵ်းသႂ်ႇၼင်ႇပၢတ်ႈ 14 ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းတေၸႃႉ ၽုၺ်ႇသႅင်ႇၵႃႉၶၢႆ ၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃး လႆႈလီၼႃႇဢေႃႈ ပီႈၼွင်ႉႁဝ်းၶႃႈ။ ယုၵ်ႉၶိတ်ႇတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ပဵၼ်မင်ႇၵလႃႇလီ ၶၢႆႉတီႈယူႇတီႈၵိၼ်တီႈသဝ်း ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၶႃႈ။ ပၢႆပေႃး မိူဝ်ႈၼႆႉ ႁွင်ႉၶႂၼ်ၶႂၼ်ၵေႃႈမႃးယူႇၶႃႈ။ ပေႃးလွင်ႈၽုၵ်ႇသွမ်ႈဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ်ၶိင်းဢလူးၵေႃႈ လႆႈလီၶႃႈ လွင်ႈၼႆႉ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ လႆႈၶမ်းလိူင်တဵမ်ထူင်ၸၢၼ်း ဢူဝ်ႈလူဝ်ႇလူဝ်ႇ လႆႈလီၼႃႇၶႃႈ။ မိူဝ်ႈၼႆႉ ပဵၼ်ဝၼ်းၸူမ်ၶႃႈ။ ၶၢမ်ႇသၢင်ႈၺၢပ်ႈၸၢင်း လႆႈလီၼႃႇ တေဢမ်ႇမီးသင်မႃးယႃႉတဝ်ႈၵဝ်ႈ မၢၵ်ႇႁူဝ်ၸႂ်ႁဝ်း။ ဢဵၼ်ဢၼ်တီႈတေၶၢမ်ႇ 3 ဝၼ်း 7 ဝၼ်း 9 ဝၼ်း ၼႂ်းၼိုင်ႈဝႃႇ 3 လိူၼ်ၼႆႉ ဢဵၼ်ဢၼ်တီႈတေယူႇၼိူဝ်ၵၢၼ်ၼိူဝ်ၵျွင်း တေႃႇၸူဝ်ႈတေႃႇပၢၼ်ၵေႃႈ ပဵၼ်ပုၼ်ႈၽွၼ်းလီဢေႃႈ။ ၵွပ်ႈပိူဝ်ႈပဵၼ်ဝၼ်းၸူမ်ၼေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႇ မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်ႇ ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၸိူဝ်းၸႃႉ လႆႈလဵင်ႉၸဝ်ႈတီႈၸဝ်ႈတၢင်းၵၼ် ဝၼ်းမိူဝ်ႈၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈၼႆႉ လႆႈၵႂႃႇပုၵ်ႈၸေႃႇၵၼ် ပီႈၼွင်ႉဝဵင်းၵဵင်းမႆႇၼေႃႈ လႆႈၵႂႃႇပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈ မႄႈပႃႈဝၼ်းၼႃး ပီႈၼွင်ႉႁဝ်းၶႃႈၼေႃႈ ပေႃႈလုင်းၽူၼ်းၼၼ်ႉၶႃႈ။ ၵျွင်းဝတ်ႉၽြႃးသိင် ၵၢင်ပၢင်ႇဝၢင်းၵျွင်း တေမီးပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ၸုၵ်းပႂ်ႉထႃႈ မဵတ်ႉတႃႇမင်ႇၵလႃႇပၼ် ၽူႈတီႈလႆႈမႃးႁွတ်ႈမႃးၽႅဝ် တီႈၵျွင်းဝတ်ႉၽြႃးသိင် လႆႈၵူမ်ႈၵွမ်းၼွမ်းဝႆႈ တေႃႇပႃႇရမီႇၸဝ်ႈႁဝ်းၶႃႈ။ ႁဝ်းၶႃႈၵေႃႈ ယွၼ်းဢဝ်ၵုင်ႇၵုၼ်းမုၼ်ငဝ်း ၸဝ်ႈႁဝ်းတေမဵတ်ႉတႃႇမင်ႇၵလႃႇပၼ်ႁဝ်းၶႃႈ။ ၸဝ်ႈႁဝ်းၶႃႈ ၸုၵ်းယူႇၵၢင်ပၢင်ႇဝၢင်းၵျွင်း ၼႃႈထမ်ႇမယုင်ႇဝိႁၢၼ်ၼၼ်ႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၽၢႆႇၶႂႃမိုဝ်းႁဝ်း ဝၢႆႇၼႃႈၶဝ်ႈ တီႈသႅင်ႇ မႄႈပႃႈဝၼ်းၼႃး ပေႃႈလုင်းၽူၼ်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းသရပီး ပီႈၼွင်ႉၶူဝ်မုင်း လွႆသၵဵတ်း ပီႈၼွင်ႉသၼ်ၵမ်ပႅင်း မေႃႇသၢင်ႇ ပီႈၼွင်ႉမီႇၵႃႉ လွႆသၵဵတ်း ၸႃႉၸိူဝ်းၼႆႉၼေႃႈ တၢင်းမူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉ ပီႈၼွင်ႉတၢင်းလွၼ်ႉၸၼ်ႉ ပီႈၼွင်ႉတၢင်းၼွင်ႁွႆ ႁၢင်လူင် တၢင်းလွႆၶမ်း ၸႃႉၸိူဝ်းၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸွမ်းႁိမ်းႁွမ်း ဢႄးပွတ်ႉ ၸႃႉၸိူဝ်းၼႆႉ မႃးပုၵ်ႈၸေႃႇတီႈဝဵင်းၵုမ်ၵၢမ်ၶႃႈ ၸမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉလမ်းပုၼ်းဢေႃႈ ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၶွင်ၵျွင်းပႃႇလႅတ်ႇ တွင်ႈထၢမ်ႁႃႁိူၼ်းပေႃႈၼွႆႉပၼ်ႇ ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈတီႈၼၼ်ႈ။ ပီႈၼွင်ႉၸွမ်တွင်း လွႆတဝ်ႇႁွတ်ႈ ၵႂႃႇတီႈႁွတ်ႈၵေႃႈလႆႈၶႃႈ တီႈတူင်ႇဝဵင်းၸႄႈဝဵင်းႁွတ်ႈၼေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၼိူဝ်လွႆဢိၼ်းထၼူၼ်း ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း ၸႃႉၸိူဝ်းၼႆႉ မႃးပုၵ်ႈၸေႃႇတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ႁူၵ်းမႂ်ႇၼႆႉ မီးဝၼ်းမိူဝ်ႈၼႆႉ တၼင်းၼူၺ်ႇ ဝၼ်းတိတ်ႉတီႈ 19 တၼင်းလႃး ဝၼ်းၸၼ်တီႈ 20 ဢၢင်ႇၵႃႇတီႈ 21 ဢၼ်ၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ လဵင်ႉၸဝ်ႈတီႈၸဝ်ႈတၢင်း မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 19 မိူဝ်ႈၼႆႉ ဝၼ်းတၼင်းလႃး ဝၼ်းၸၼ်တီႈ 20 ဝၼ်းဢၢင်ႇၵႃႇ ဝၼ်းၶၢၼ်းတီႈ 21 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်း လူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ်ၶႃႈ။ ပေႃးတေႁဵတ်းထႅင်ႈပၢတ်ႈၼိုင်ႈၵေႃႈ လိူၼ်ႁူၵ်းလွင်ႈ 1 ၶမ်ႈ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈပႃး ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 23 လိူၼ်ႁူၵ်းလွင်ႈ 1 ၶမ်ႈ ဝၼ်းၼၼ်ႉၵေႃႈ ပဵၼ်ဝၼ်းထုၼ်းၶႃႈ။ ၶၢႆႉတီႈယူႇတီႈၵိၼ် လဵင်ႉၸဝ်ႈတီႈၸဝ်ႈတၢင်း လူင်းၼႃႈၵၢၼ်မႂ်ႇ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူႈၵၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် လႆႈတီႈလဵဝ်ၶႃႈ တီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၶူဝ်မႄႈၼမ်ႉပိงၵႂႃႇ တေမီးတၢင်းၽႄတီႈပဵၼ်ၾႆးၶဵဝ်ၾႆးလႅင် ပူၼ်ႉတၢင်းၽႄတီႈပဵၼ်ၾႆးၶဵဝ်ၾႆးလႅင်ၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇပုၵ်ႈၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း ตชด. တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇ ၵဵဝ်ႇၸတႃႇၵူၼ်းဝၼ်း တၼင်းၼူၺ်ႇ ဝၼ်းတိတ်ႉၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႁိူၼ်းသီယေး သီထူင်ပႅၵ်ႉတိုၵ်းပႅၵ်ႉႁဝ်း တႃႇတီႈတေႁွမ်သိမ်းငိုၼ်းၶမ်းပီႇၸေး ႁဝ်းတေႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ မၼ်းပဵၼ်ၽွၼ်းလီတေႃႇၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇၶွင် ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပိူၼ်ႈလႄႇၵၼ်ငိူင်ႉဝႄႈ ၼင်ႇႁိုဝ်ဢၼ်ၼမ်ၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ၵူၼ်းတၼင်းၼူၺ်ႇ ဝၼ်းတိတ်ႉ လႄႇၵၼ်သုင်သွင်ႇၸႂ်ႉသီလႅင်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင် တေႁွမ်ပွင်ပိၵ်ႉၸေး ငိုၼ်းၶမ်းၼမ်လိူင်ႇလႆႈ ပိူၼ်ႈလႄႇၵၼ်ၸႂ်ႉသုင်သွင်ႇသီၶၢဝ် သီၶၢဝ်ထဝ်ႈ သီလမ် ယဝ်ႉၵေႃႈ ပၢႆပေႃးသီလႅင် သီလႅင်ထဝ်ႈ ၸႃႉၸိူဝ်းၼႆႉ လႅင်ၼုမ်ႇလႅင်ထဝ်ႈ တီႈပဵၼ်လႅင်လႆႈသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ။ ပိူၼ်ႈလႄႇၵၼ်သုင်သွင်ႇၸႂ်ႉ သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈ သီၶမ်း ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ မႃးပုၵ်ႈၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈၼၼ်ႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇၼေႃႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇလႆႈတီႈၼႂ်းဝဵင်းပဵင်းလူင်ဢေႃႈ။ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပီႈၼွင်ႉတၢင်းပၢင်ပွၵ်ႉ ၵွင်းလူမ်း မုင်ႇပွၵ်ႉ ၼႂ်းဝဵင်းဝဵင်းႁႅင်ၶႃႈ မႃးပုၵ်ႈၸေႃႇၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ปตท. သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈပိူၼ်ႈၵႅတ်းၶူၼ်ႁူဝ်ႁိမ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ သႅင်ႇဢေႃးရဝၼ်း သႅင်ႇၼွင်ႉၼၢင်းပေႇ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇ ၵဵဝ်ႇၸတႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႇၵၼ်ၵႂႃႇ သိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း။ ႁဝ်းပဵၼ်ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ပဵၼ်ၽွၼ်းလီၶႅမ်ႉလီၼႃႇ။ တႃႇႁဝ်းၶၢၼ်ၵျၢင်ႉၵမ်လီ ၼပ်ႉယမ်ၵူဝ်းၵႂၢႆး ပဵၼ်ၽွၼ်းလီတႃႇတူဝ်ႁဝ်း တေႃႇတၢင်းပဵၼ်ယူႇၼႂ်းပၢၼ်ၵူၼ်းႁဝ်း။ ႁဝ်းၵေႃႈလူဝ်ႇမေႃဝိၼ်ႇဝၢႆႇ ၶဝ်ႈႁႃသေလႄႈ ႁႂ်ႈႁဝ်းၶႃႈလႆႈငိူင်ႉဝႄႈ တီႈမၼ်းပဵၼ်ဢၵုသူဝ်ႇဢပျၢတ်ႈ တီႈမၼ်းပဵၼ်တူဝ်တီႈတေမႃးသၢၼ်ၶတ်း တၢင်းလီတၢင်းမျၢတ်ႈပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် ပိူၼ်ႈပွင်ႇၸႂ်လီၶႃႈ။ ႁဝ်းၶႃႈတၵ်းတေတႆႈၶႃႈ ၼႂ်းလိူၼ်မူၼ်း ၵၢတ်ႇၸႃႇႁေပွၵ်ႈၶႃႈ။ ၽႂ်ဝႃႈၸိူင်ႉႁိုဝ်ၵေႃႈယဝ်ႉၶႃႈ ၵူၼ်းတီႈဝႃႈႁင်းႁဝ်း ၵႃးဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈၶႃႈ။ ၵူၺ်းၼႃႇ ႁဝ်းၼပ်ႉယမ်မႃးတႄႉ လႆႈ 6 ပီပၢႆဢေႃႈ ပေႃႈၸေးလေး။ မၼ်းယူႇတီႈၼၢမ်ႇၵၢမ်ႇၵျူဝ်ႇ ၸတႃႇဝႃႇသၼႃႇ ၵုသူဝ်ႇၽႂ်မၼ်း။ မၢင်ၵေႃႉ ဢလၢင်းၵုသူဝ်ႇၵဝ်ႇၼမ် ပိူၼ်ႈၵေႃႈလႆႈၼပ်ႉယမ်ဢွၼ်တၢင်း၊ မၢင်ၵေႃႉ ဢလၢင်းၵုသူဝ်ႇၵဝ်ႇဢေႇ တေတၢင်ႇတေၵႂႃႇပုၵ်ႈၸေႃႇမိူဝ်ႈလႂ် ဢမ်ႇမီးၽႂ်လႆႈၵႂႃႇသူင်ႇ။ ၵႂႃႇဢဝ်ၵေႃႈ ဢဝ်ၵႃးၵႂႃႇၵႂၢႆႇၵႂၢမ်းၸွမ်းႁိမ်းႁွမ်းၵၢင်တၢင်းၵေႃႈမီးၶႃႈ။ ၵႂႃႇယဝ်ႉ တဵၼ်းသဵင်ႈမူတ်းပႅတ်ႈၵေႃႈမီးၶႃႈ။ ၵႂႃႇယဝ်ႉ ၵႂႃႇၵႂၢင်တႃႈၵႂၢင်တၢင်း ဢမ်ႇလႆႈပုၵ်ႈၸေႃႇ မိူၼ်ၼင်ႇမီးႁၢင်ႈမႃးႁႄႉပႅတ်ႈၵေႃႈမီးၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵုသူဝ်ႇၽႂ်ၵုသူဝ်ႇမၼ်း ဝူတ်ႈၵၢမ်ႇၽႂ်ဝူတ်ႈၵၢမ်ႇမၼ်း ပဵၼ်ၼင်ႇၼႆၶႃႈ။ ပီႈၼွင်ႉမႄႈသူၺ်ႇ လွႆဝႃးဝီး လွႆၸၢင်ႉ ပွင်ႇၸႂ်လီၼေႃႈ ပိူၼ်ႈလႆႈၵႂႃႇပုၵ်ႈၸေႃႇၵၼ် ၶွင်တႄႉတႄႉ တီႈသၢၼ်သူမ်တဵတ်ႉ ၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ပီႈၸေးၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈ။ ၸိူဝ်ႉၸၢတ်ႈတေသိုဝ်ႉလူတ်ႉလႃးၵႃးၶီႇပႃး ၵမ်းတေမႃးသပ်းလႅင်းၼႄပၼ်ထႅင်ႈ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ဢၼ်ၼႆႉၵေႃႈ ပဵၼ်ၼမ်ႉၵႂၢမ်းၸၢတ်ႈသႅင်းတႆး ပၢင်လူင်ၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ ၵၼ်ႇတေႃးမႄႈထဝ်ႈတၢင်းၽႃတႅၵ်ႇ ယႂ်ႇယႂ်ႇၼမ်ၼမ်ၼေႃႈ။ ၵၼ်ႇတေႃးပေႃႈထဝ်ႈတၢင်းမၵ်ႉၵႃႇယွၼ်ႇ ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးတေတွႆႇသၢႆမၢႆၽူင်း ပွင်ႇၸႅင်ႈလႅင်းပၼ်ၼႄ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ ၵွပ်ႈပိူဝ်ႈဝႃႈ ပေႃးပဵၼ်လိူၼ်ႁူၵ်းၼင်ႇၼႆ ၶိူဝ်းတႆးႁဝ်းၶႃႈဢေႃႈၼေႃႈ ပိူၼ်ႈလႄႉၵၼ်ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး တႅပ်းတတ်းၸႂ်တေႃႇ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ၵေႃႈတေလႆႈၼပ်ႉတွၵ်ႇတူၺ်း ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၸဝ်ႈၶွင်ႁိူၼ်း ၽူႈဢွၼ်ႁူဝ်ထူဝ်းတၢင်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယိင်းလႄႈၸၢႆး ၸၢႆးလႄႈယိင်း တင်းသွင်ၵေႃႉ ၵိူတ်ႇလုၵ်ႈဝၼ်းဢီႈသင် မၼ်းတေသၢၼ်ၶတ်းၵၼ်ၼႄႇ မၼ်းတေပဵၼ်ပုၼ်ႈၽွၼ်းလီၼႄႇ ၸိူင်ႉၼင်ႇၼႆၶႃႈ။ ၵူၺ်းၼႃႇ ပေႃးၼႂ်းလၢႆးၵၢၼ် တေဢုပ်ႇၵၼ်ႁိုင်ၼႃႇ ၵမ်းၵေႃႈ မၼ်းတေတဵတ်ႇတေယဵၼ်ၵႂႃႇ လႆႈယိၼ်းၵႂၢမ်းမဵဝ်းလဵဝ် ၵေႃႈဢမ်ႇလႆႈပိင်ႇၺႃႇ တၢင်းႁူႉတၢင်းမေႃ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႇလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ႁႂ်ႈလဵပ်ႈတၢင်းသဵၼ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ။ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇသိုဝ်ႉလူတ်ႉလႃးၵႃးၶီႇၸမ်ၸမ်ၼႆႉၼေႃႈ တီႈပဵၼ်ၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်း ၸႃႉၸိူဝ်းၼႆႉ မိူဝ်ႈၼႆႉၵေႃႈ လႆႈၵၼ်တင်းၼမ်ၼေႃႈ။ တၼင်းၼူၺ်ႇ တိတ်ႉတီႈ 19 ၵေႃႈ သိုဝ်ႉလႆႈ၊ တၼင်းလႃႇ ဝၼ်းၸၼ် တီႈ 20 ၵေႃႈ သိုဝ်ႉလႆႈလီၶႃႈ။ ယဝ်ႉၵေႃႈ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 23 ပဵၼ်ဝၼ်းႁူဝ်ၶဝ်ႈ လိူၼ် 6 လွင်ႈ 1 ၶမ်ႈၼၼ်ႉၵေႃႈ သိုဝ်ႉလႆႈလီၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ႁႂ်ႈပၢင်းၶိုၼ်ႈၵူဝ်းၵႂႆႇ ၼႂ်းဝၼ်းလိူၼ် 6 မူၼ်း ပွၵ်ႈတႃႇႁူး တီႈ 22 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းမိူင်းပၢႆး ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ်ၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈဢေႃႈ။ တေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ဝၼ်းႁူဝ်ၶဝ်ႈ ပဵၼ်ၵျႃႇသပတေးဢွၼ်ႇၼေႃႈ။ ဝၼ်းၽတ်းထီႉ 23 ၼၼ်ႉၶႃႈ လိူၼ် 6 လွင်ႈ 1 ၶမ်ႈၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးတၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတၼင်းလႃႇ ဝၼ်းၸၼ်ထီႉ 20 ၼႂ်းလိူၼ်ႁူၺ်ႇထီႉ 5 ပီႈၼွင်ႉထႆးဢင်းၵိတ်ႉလႄႈၵလႃးၶႃႈ ပီႈၼွင်ႉတႆးႁဝ်း တေပဵၼ်လိူၼ် 6 မႂ်ႇၶိုၼ်ႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ပဵၼ်ပီၼၵႃးၶမ်း ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ယူႇတၢင်းလင်ထမ်ႇမယုင်ႇၶွင်ၵျွင်းဝတ်ႉၽြႃးသိင်ၶႃႈ တီႈႁဝ်းၶႃႈၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်။ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၵျွင်းဝတ်ႉၽြႃးသိင် ဝၢႆႇၼႃႈၶဝ်ႈၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ မီးထႅင်ႈတီႈၼိုင်ႈၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 6 ပဵၼ်လိူၼ်မႃႉၶၢမ်ႇ ၵူၼ်းပွၵ်ႈတွင်ႁူး တၢင်းၵၢင်ဝၼ်းၵၢင်ၶိုၼ်းယႃႇႁူႉ ယဝ်ႉၵေႃႈ ဝၼ်းသွၵ်ႉၵျႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတွင်ႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ၵူၺ်းၼႃႇဝႃႈ ပေႃးဝၼ်းပႅတ်ႈ သိုဝ်ႈတၢင်းလိူၼ်မူၼ်း ဢမ်ႇဝႃႈလိူၼ်မူၼ်းႁူၺ်ႇလႂ်ၵေႃႈယဝ်ႉ ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း ထေႃႇပေႃးထိုင်လိူၼ် 12 မူၼ်းၵေႃႈယဝ်ႉ ဝၼ်းပႅတ်ႈ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ ၵွပ်ႈပိူဝ်ႈဝႃႈ ဢႃႇၼႃႇပုတ်ႉထၵေႃးတမၽြႃး ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၵုၼ်းမုၼ်ငဝ်း ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢႃႇၼႃႇ ပဵၼ်တၢင်းႁိူဝ်ႈႁိူင်းပိူင်းသႂ် မဵတ်ႉတႃႇ တေႃႇဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၼႂ်းလူၵ်ႈလေႃးၵုတ်ႉတရႃႇၵေႃႈယဝ်ႉ လေႃးၵီႇယၵေႃႈယဝ်ႉ ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ မိူၼ်ပွၵ်ႈတွင်ႁူး ဝၼ်းပုတ်ႉထီႉ 22 ၼႆႉၼေႃႈ တီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၼေႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃးဝႆႉ ပေႃးတေလႆႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၶႃႈ။ ၼၼ်ႉၼႃႇ ပေႃးယူႇၼႂ်းဝဵင်း ၵေႃႈၵႂႃႇပုၵ်ႈၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ ပေႃးယူႇတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ တၢင်းမိူင်းထႆးပွတ်းၵၢင် မီးသွင်တီႈၵႃႈၼၼ်ႉၵူၺ်း တွင်ႈထၢမ်တီႈပေႃႈလဵင်ႉဢူဝ်း မႄႈလဵင်ႉၼူၼ်းၼေႃႈ။ မိူဝ်ႈၽုၵ်ႈၸိူဝ်းၸႃႉ ဢမ်ႇလီတႄႇၸႃႉ ႁဵတ်းတၢင်းသၢင်ႈပွင်ၶႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းယူႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီတႄႇၸႃႉ ဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ဢမ်ႇလီႁဵတ်းၶႃႈလွင်ႈၼႆႉ မိူဝ်ႈၽုၵ်ႈၼေႃႈ။ ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတႄႇၸႃႉႁဵတ်းႁႅၵ်ႈ တီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ဢမ်ႇလီႁဵတ်းၶႃႈ ဢမ်ႇလီတႄႇၸႃႉႁဵတ်း ပဵၼ်ဝၼ်းဢွၼ်တၢင်းသုတ်း။ ၵူၺ်းၼႃႇဝႃႈ ႁဝ်းလႆႈတႄႇႁဵတ်းႁႅၵ်ႈမႃးၺႃးဝၼ်းလီယဝ်ႉ မိူဝ်ႈၽုၵ်ႈသိုပ်ႇႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ဢမ်ႇပဵၼ်သင်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ပဵတ်းဢေႃႈ ဢမ်ႇလီတႄႇၸႃႉသိုဝ်ႉပဵတ်းမႃးလဵင်ႉ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈယဝ်ႉ တႄႇၸႃႉႁဵတ်းႁႅၵ်ႈလႆႈလီၼႃႇ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတႄႇၸႃႉႁဵတ်းႁႅၵ်ႈၶွင်ႁဝ်း ပၢႆပေႃးၶိင်ႇၼႃႇလီၵွင်းမူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 15 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် တႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽိတ်ႈပၢင်း လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် တေၸႃႉပၢင်းၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းႁဝ်းပႃး မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ ပဵၼ်တေႇဝီႇယၢမ်း ၼၢင်းပၢတ်ႈသိပ်းႁၢၼ် ၼၢင်းပၢတ်ႈသထေးၼႆလႄႈ ႁဝ်းတေတိူင်ႇၵၢဝ်ႇသူးတွင်း တိူင်ႇယွၼ်းတၢင်းမဵတ်ႉတႃႇဢီးလူ ပဵၼ်ၵူၼ်းၵႃႉၼၢႆးၶၢႆသူပ်း မေႃဢႃႇၼႃႇမေႃယုမ်ႉ ၸႃႉၸိူဝ်းၼႆႉ ၶႅမ်ႉလီၼႃႇ မိူဝ်ႈၽုၵ်ႈၼႆႉ တေၸႃႉတႃႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ တိူင်ႇၵၢဝ်ႇယွၼ်းတၢင်းၸွႆႈထႅမ်တေႃႇ သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇၼႄႇ ၶဝ်ႈႁူပ်ႉထူပ်း ပူႇၵႄႇပူႇၵၢင်ႉ ဢုၵ်ႉၵထ ယွၼ်းတၢင်းၸွႆႈထႅမ်တေႃႇ ပေႃႈလဵင်ႉမႄႈလဵင်ႉ တိူင်ႇပၢင်တၢင်းႁဵတ်းတၢင်းလႆႈ လွင်ႈငိုၼ်းလိူၼ် လွင်ႈၼႃႈၵၢၼ်တေႃႇၵၼ် ဢူဝ်ႈ ၶႅမ်ႉလီၼႃႇ မိူဝ်ႈၽုၵ်ႈၼႆႉၼေႃႈ။ ယဝ်ႉႁွင်ႉၶႂၼ် ၶႂၼ်ၵေႃႈမႃး ၵႃႈပေႃးၵဵဝ်ႇၸႃး လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇၸၢင်ႉၵႅဝ်ႈ မႃးထိုင်ႁိူၼ်းထိုင်ယေးထိုင်ႁူင်း ပဵၼ်ပုၼ်ႈၽွၼ်းလီၼႃႇၶႃႈ မိူဝ်ႈၽုၵ်ႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီဢေႃႈ။ သၢႆၶူၼ်ႁူဝ် လႆႈလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်း လႆႈလီ။ ၵူၺ်းၼႃႇ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇပႆႇလီႁဵတ်းၼေႃႈ။ တႃႇတီႈတေတေႃႉ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး တင်းမိူင်းတႆးလႄႈမိူင်းထႆးၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈၵၢင်ၼႂ် 7 မူင်းၶႂၢႆး တေႃႇပေႃးထိုင် 9 မူင်းၵၢင်ၼႂ် ၽွင်းယၢမ်းၸၢင်ႉလူင် ပေႉသင်ႇသီႇ ဝၢႆးဝၼ်း 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး မႅင်းမူၼ်းပေႉၸၢင်ႉလူင်ၶႃႈ။ လႆႈသွင်ၶိင်ႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆး ပုၵ်ႈၸေႃႇၵူဝ်းၵႆႇလႆႈ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၼေႃႈ။ ပုၵ်ႈၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလႃႈသဵဝ်ႈ တၢင်းယၢၼ် သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈတၢင်းယၢၼ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်ၼၼ်ႉၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ ပေႃးၸိူင်ႉၼင်ႇၼၼ် မိူင်းတႆးလႄႈမိူင်းထႆး ၽႂ်ၸပ်းတဵၼ်းတႆး ၼႂ်းလိူၼ် 6 မူၼ်း ယႃႇပေလႆႈၵၢတ်ႇလႆႈၵျႃႉ ပုတ်ႉတႁူး ဝၼ်းပုတ်ႉ တီႈ 22 ၼႆႉၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈဢေႃႈ။ ဝၼ်းမိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၶႅၼ်းတေႃႈ ၸိူဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီ တၢင်းမၢၵ်ႈမီးသေလႄႈ ႁူပ်ႉထူပ်းၼႃႈၵၢၼ်တီႈလီ ၼႃႈႁိူၼ်းတီႈလီ ၽူဝ်တီႈလီ မေးတီႈလီ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ၵုသူဝ်ႇပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပွၵ်ႈမျၢတ်ႈထွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိုင်ႈၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း လႆႈႁူပ်ႉထူပ်းထိုၵ်ႇၺႃးယဝ်ႉ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း တေဢဝ်ၸၢတ်ႈၼႆႉၵႂႃႇၼႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ ႁႂ်ႈမၢၵ်ႈႁႂ်ႈမီး ႁႂ်ႈလီႁႂ်ႈပဵၼ် ႁႂ်ႈၵတ်းယဵၼ်ယဵၼ်ၶိုၼ်ႈယႂ်ႇ မၢၵ်ႈမီးတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။